ႁဵတ်းသင် ၵူၼ်းမိူင်းတႆးႁဝ်း လႆႈၶၢမ်ႇတၢမ်ႇသိုၵ်းသိူဝ် လႆႈၶၢမ်ႇတၢင်းတုၵ်ႉၶ လႆႈပၢႆႈယၢၼ်ႁိူၼ်းယေး ပၢႆႈယၢၼ်ဢုၵ်ႉၸၢၵ်ႈပိၵ်ႉၸေး မၢင်ၵေႃႉဢမ်ႇၶႂ်ႈၽၢတ်ႇႁိူၼ်းၽၢတ်ႇယေး ဢမ်ႇမီးၽႂ်ၶႂ်ႈၽၢတ်ႇဝၢၼ်ႈၽၢတ်ႇမိူင်းၶဝ်လႃႈ ၼႂ်းမိူင်းတႆးႁဝ်း ပေႃးမၼ်းၵတ်းယဵၼ်တႄႉ မၼ်း ဢမ်ႇဝႃႈၵူၼ်းၶိူဝ်းတႆးၶႃႈ ဢၼ်ယူႇၼႂ်းမိူင်းႁူမ်ႈတုမ်ၼႆႉ ၵမ်ႈပႃႈၼမ်ၼႆႉ ဢၼ်လႅတ်းဢၼ်သႅဝ်းၵေႃႈ ပၢႆႈ ၵမ်ႈပႃႈၼမ်။ ဢမ်ႇၸႂ်ႈဝႃႈ ၵူၼ်းဢၼ်ယူႇငိူမ်ႈၸႂ်ႈၶႃႈ၊ ၵွပ်ႈပိူဝ်ႈမၼ်းလိူဝ်လႆႈ မၢင်ယိူင်းၼႆႉ မၢင်ယိူင်းၼႆႉ မၼ်းလိူဝ်လႆႈ။ တႃႇတေၵႂႃႇတၢင်းၼႃႈ မၢင်ၵေႃႉၼႆႉ မၼ်းဝူၼ်ႉလၢႆလွင်ႈလၢႆတၢင်းၽွင်ႈ။ ၵေႃႈႁဝ်းၵေႃႈ ပၼ်ႁႅင်းၵေႃႉဢၼ်တိုၵ်းယဵၼ်ၼႆႉ ယဵၼ်ၵၼ်ၼႆႉ ၶၢမ်ႇတုၵ်ႉၶၢမ်ႇယၢပ်ႇလႄႈ ၽၢတ်ႇယၢၼ်မိူင်းတႆး။ ၵူၼ်းဢၼ်ၽၢတ်ႇယၢၼ်မိူင်းတႆးၵေႃႈ ဢမ်ႇၸႂ်ႈဝႃႈ ၶဝ်ၶႂ်ႈၽၢတ်ႇလႆႈၶဝ်ၼၼ်ႉ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ပေႃးႁဝ်းယူႇၼႆႉ မၼ်းၵႂႃႇတၢင်းၼႃႈၵေႃႈ မၼ်းယူႇ မိူၼ်ယူႇၼႂ်းၵွၵ်းၼႆၶႃႈ။ ၵွပ်ႈပိူဝ်ႈ ဢမ်ႇပူၼ်ႉၼႆၶႃႈလႃႈ မိူင်းႁဝ်းၼႆႉ ႁဝ်းမီးတပ်ႉသိုၵ်းတႆး ဢမ်ႇဝႃႈ မႃးပွတ်းႁွင်ႇၵေႃႈယဝ်ႉ ပွတ်းၸၢၼ်းၵေႃႈယဝ်ႉ ၵမ်ႈပႃႈၼမ်ၼမ်ၼႃႇ တီႈၶႃႈႁၼ်မႃး ၶၢမ်ႇၸႃႉမႃးသႄႉသိုၵ်းတႆးဢႃႈ ၼႆၶႃႈႁၼ်မႃး ၵမ်ႈပႃႈၼမ်။ ၵမ်ႈပႃႈၼမ်။ ပေႃးၵူၼ်းမိူင်းၼႆႉ ႁဵတ်းၽိတ်း ၵႂႃႇတၢင်ႇလၢပ်ႈ ၽႂ်ၵေႃႈယဝ်ႉ ၸုမ်းလႂ်ၵေႃႈယဝ်ႉ ပဵၼ်သိုၵ်းတႆး ၸုမ်းတၢင်းႁွင်ႇၵေႃႈယဝ်ႉ တၢင်းၸၢၼ်းၵေႃႈယဝ်ႉ ဢၼ်ၼႆႉ ဢမ်ႇၸႂ်ႈဝႃႈ မႃးသႄႉတၢင်းၼိုင်ႈ သႄႉတၢင်းၼိုင်ႈ။ ပေႃးပဵၼ်တႆးၼႃႇ ပေႃးပဵၼ်ၶိူဝ်းတႆးၵၼ်ၼႆႉ ၵူၼ်းသိုၵ်းၶဝ်ၼႆႉ တေၵႂႃႇမတ်ႉ ၵမ်းလဵဝ်ဢႃႈ။ ပေႃးႁႅမ်ၵူၼ်းတၢႆ ၶဝ်တေၵႂႃႇႁႅမ်ပႅတ်ႈ မႃးတၢင်းႁွင်ႇတၢင်းၸၢၼ်း ၵမ်ႈပႃႈၼမ်။ ပေႃးႁႅမ်ၵူၼ်းတၢႆၼႃႇ ၼၼ်ႉၵေႃႈ ႁဵတ်းၸူၼ်ၼမ်လွင်ႈလီၵေႃႈယဝ်ႉ။ ၵူၺ်းၵႃႈဝႃႈ ၼိုင်ႈ ပေႃးပဵၼ်သိုၵ်းတၢင်ႇၸၢဝ်းၶိူဝ်း ဝႃႈပဵၼ်ၵူၼ်းသိုၵ်း ဝႃႈပဵၼ်ၵူၼ်းလူင်ၽၢႆႇသိုၵ်းမၢၼ်ႈႁႃႉ ပဵၼ်ၵူၼ်းသိုၵ်း ဢၼ်ပဵၼ်သိုၵ်း ဢၼ်ၸၢဝ်းၶိူဝ်းတႆးၼၼ်ႉ ပဵၼ်သိုၵ်း ပဵၼ်ၶိူဝ်းမၢၼ်ႈႁႃႉ ၶိူဝ်းယၢင်ႇဢၼ်ပိူၼ်ႈပဵၼ်သဵၼ်ႈပဵၼ်ယႂ်ႇ ပဵၼ်ၶိူဝ်းယၢင်ႇၵေႃႈယဝ်ႉဝႃႈ ၵမ်ႈပႃႈၼမ်ၼႆႉ ၵူၼ်းသိုၵ်းတႆးၵေႃႈ တေဢမ်ႇပေႃးဢယေးမၼ်း ဢၼ်ပိူၼ်ႈမႃးႁႅမ်တႆးႁႃႉ မႃးပေႉၵိၼ်ၵူၼ်းၶိူဝ်းတႆးႁဝ်းၼႆႉ ၵမ်ႈပႃႈၼမ်သမ်ႉ မၢင်ၸုမ်းသမ်ႉ ပႆၵႂႃႇႁွင်ႉပိူၼ်ႈမႃးသႂ်ႇၶူမ်းတပ်ႉသိုၵ်း ပိၵ်ႉမၢႆတႆးသေ ပေႉၵိၼ်ၵူၼ်းမိူင်းတႆး ၵဵပ်းၶွၼ်ႇၵူၼ်းမိူင်းတႆးၵေႃႈ တိုၵ်ႉမီးယူႇၵေႃႈ ဢၼ်ၼိုင်ႈၼႂ်းၸုမ်းၼၼ်ႉၵေႃႈ ပဵၼ်ၸုမ်း SSPP ဝၢၼ်ႈႁႆး ဢၼ်ႁဵတ်းဝၢၼ်ႈမိူင်းၼႆႉ ၼႂ်းၸုမ်းလုၵ်ႉၽိုၼ်ႉၼႆႉၶႃႈ ၵေႃႈပႆႇႁၼ်ၸုမ်းလႂ်ၵွၼ်ႇၼႃႇ။ ဢၼ်ၼႆႉၵေႃႈ ဢဝ်မိၵ်ႈမၢႆႁဝ်းသႂ်ႇပိူၼ်ႈၼႆႉ ႁွင်ႉပိူၼ်ႈမႃးၼႂ်းမိူင်းတႆးႁဝ်း မႃးယူႇသၢင်ႈၵိၼ်သၢင်ႈၼႂ်းမိူင်းႁဝ်းဢေႃႈလႄႈ မႃးႁႃလမ်းယိုဝ်းတႆးၼႆႉၵေႃႈ ႁဝ်းတႆးၵေႃႈတႆး ႁဝ်းၵိူတ်ႇမႃးၼႆႉ ႁဝ်းတႆးႁၼ် ၼႂ်းၸုမ်း SSPP ဝၢၼ်ႈႁႆးၼႆႉ ဢၼ်ႁဵတ်းၼႆႉ ႁဝ်းဢမ်ႇၸႂ်ႈမႃးသႄႉၶဝ် ဢၼ်ၼႆႉပဵၼ်လွင်ႈတႄႉမၼ်း ၶဝ်ၵေႃႈႁူႉလူး ၶဝ်ၵေႃႈယွမ်းႁပ်ႉလႆႈဝႃႈ မၼ်းလွင်ႈၼႆႉ ႁဝ်းႁဵတ်းၵၢၼ်မိူင်းၵၢၼ်သိုၵ်းၼႆႉ ႁဝ်းၵေႃႈၸၵ်းဢဝ်ပိူၼ်ႈမႃးႁဵတ်း ပဵၼ်ႁူဝ်ၼႃႈ ႁဝ်းၵေႃႈဢဝ်ပိူၼ်ႈမႃးႁဵတ်းပဵၼ်ၶုၼ်ႁဝ်းလႄႈ ႁဝ်းသမ်ႉဢွၼ်ပိူၼ်ႈမႃးႁႃၵဝ်းၼႂ်းမိူင်းတႆးႁဝ်း မႃးႁႃယႃႉၶူဝ်းၶွင်မိူင်းတႆးႁဝ်း မႃးႁႃၵႂႃႇဝၢၼ်ႈတႆး ပေႃးၵႂႃႇၵဵပ်းၶွၼ်ႇၵဵပ်းငိုၼ်းၼႆႉ ႁဝ်းဢမ်ႇလွတ်ႈၵႂၢမ်းတႆးၵေႃႈ ႁဝ်းတေၵူၼ်းၵႂႃႇႁဵတ်းႁႂ်ႈႁဝ်း မိူၼ်တင်းႁဝ်းႁဵတ်းလဵင်ႉပိူၼ်ႈ မိူၼ်တင်းႁဝ်းဢဝ်ပိူၼ်ႈမႃးတဵၵ်းပေႉၵိၼ်ၵူၼ်းၶိူဝ်းတႆးႁဝ်း ဝၼ်းမိူဝ်ႈၼႆႉ လၢႆၵေႃႉပိူၼ်ႈၵေႃႉၼၼ်ႉလႄႈ ၵူၼ်းမိူင်းႁဝ်း ပေႃးၵူၼ်းမိူင်းႁဝ်းပၢႆႈႁဝ်း လီပိူဝ်ႇလီၸၢၼ်ႈၼႃႇၼႆ သမ်ႉၵႂႃႇၼႄၵူၼ်းၼၼ်ႉ ၵူၼ်းမိူင်းၶီႈယၢၼ်ဝႃႈ ၼၼ်ႉၼႆႉ ႁဝ်းႁဵတ်းၼႆၼႆႉ မၼ်းတေႁဵတ်းႁႂ်ႈ ၵူၼ်းမိူင်းတႆးႁဝ်း ဢၼ်ပိူၼ်ႈႁၼ် ပိူၼ်ႈလႅတ်း ပိူၼ်ႈသႂ် ပိူၼ်ႈႁူႉ ပိူၼ်ႈႁၼ်ဢဝ်ဝႃႈ ပဵၼ်ႁိုဝ်ၵေႃႈယဝ်ႉ ၶိူဝ်းတႆးႁဝ်းၼႆႉ ႁူႉမၼ်းယၢပ်ႇ တႃႇတေဝႃႈ ႁႂ်ႈမၼ်းၶိုၼ်ႈယႂ်ႇပဵင်းပိူၼ်ႈၼႆႉ ႁဵတ်းသင်လႃႇၼႆၵေႃႈ ပိူဝ်ႈဝႃႈ ဢဝ်တူၺ်း ဢဝ်ငၢႆႈငၢႆႈ ၼႂ်းမူႇၼႂ်းၸုမ်းႁဝ်းၵူၺ်း ၼႂ်းတပ်ႉသိုၵ်းႁဝ်းၵူၺ်း ႁဝ်းယင်းဢဝ်ၵႂႃႇဢဝ်ပိူၼ်ႈမႃးႁဵတ်းပဵၼ်ၶုၼ်ၼႂ်းၸုမ်းႁဝ်း ဢမ်ႇၸႂ်ႈၶႃႈႁိုဝ်လႃႇ။ ႁဝ်းယင်းၵႂႃႇဢဝ်ပိူၼ်ႈမႃး ဢဝ်ၼႃႈသိၵ်ႈမိၵ်ႈမၢႆႁဝ်းသႂ်ႇပိူၼ်ႈၼႆႉ ပိူၼ်ႈမႃးသင်ႇပၼ်ႁဝ်း ႁဵတ်းႁႂ်ႈႁဝ်း ႁဵတ်းႁႂ်ႈၸိူဝ်ႉၶိူဝ်းႁဝ်းၶိုၼ်ႈၼႆႉ ႁဝ်းလႆႈပဵၼ်တပ်ႉသိုၵ်းတႆးၼႃႇ။ ႁဝ်းပဵၼ်ၸိုဝ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၸိုဝ်ႈႁဝ်းတႄႉ ၶိုၵ်ႉထူၼ်ႈ ဢမ်ႇၸႂ်ႈမႃးသႄႉမႃးၼႄးသူၸဝ်ႈ။ ဢၼ်ၼႆႉပဵၼ်လွင်ႈတႄႉမၼ်း သူၵေႃႈထတ်းသၢင်တူၺ်းလႄႈ ဝၼ်းမိူဝ်ႈၼႆႉ သူဢဝ်မိၵ်ႈမၢႆၸိူဝ်ႉၶိူဝ်းဝႃႈ ပႃႇတီႇမႂ်ႇသုင်ၸိုင်ႈတႆးသေ သႂ်ႇပၼ်ၶဝ်ၼႆႉ ႁၢမ်ႈဢဝ်ၸူးဢဝ်ၶဝ်မႃးၼႂ်းမိူင်းတႆးႁဝ်းၼႆႉ ၸူးဢဝ်ၶဝ်မႃးၼႂ်းမိူင်းတႆး မႃးပေႉၵိၼ်ၵူၼ်းၶိူဝ်းတႆးႁဝ်း ၵဵပ်းၶွၼ်ႇတိင်ႇတိင်ႇ ႁဵတ်းႁႂ်ႈၸိူဝ်ႉၶိူဝ်းတႆးႁဝ်းၼႆႉ ၵႂႃႇဝၢၼ်ႈလႂ်ၵေႃႈ တဵၵ်းတဵင်ၵူၼ်းမိူင်းတႆး သဵင်ၵွင်ႈတႅၵ်ႇၵေႃႈ ၶိင်းၵၢင်ႈၶိင်းႁဵင် တေလႆႈၺႃးၵိၼ်ဝႃႈၼႆ။ ဢၼ်ၼႆႉပဵၼ်လွင်ႈဢၼ်ပိူၼ်ႈႁၼ်ဢဝ် ၵူၼ်းမိူင်းႁၼ်ယဝ်ႉၼႆ မၼ်းတေဝႃႈ ၶဝ်တေတူၺ်းၼိူဝ်တပ်ႉသိုၵ်းတႆးႁဝ်းၸိူင်ႉႁိုဝ်ၼႆ ၶဝ်တေတူၺ်းသူၸဝ်ႈဝႃႈ ႁဵတ်းၵၢၼ်ပၼ်ပိူၼ်ႈ ဢမ်ႇၸႂ်ႈဝႃႈ ႁဵတ်းၵၢၼ်ပၼ်ပိူၼ်ႈ ၶဝ်တေတူၺ်းသူဝႃႈ မၼ်းၶဝ်ဢမ်ႇႁဵတ်းၵၢၼ်ဢဝ်ၵူၼ်းၸိူဝ်ႉၶိူဝ်းတႆး။ ဢၼ်ၼႆႉ ၵူၼ်းမိူင်းပၢႆႈၼႆႉၵေႃႈ ပဵၼ်လွင်ႈၼႆႉ ၵမ်ႈၽွင်ႈ ၵေႃႈၵမ်ႈပႃႈၼမ် လီဢိမ်ႇ လီမိူဝ်ႇ လီၸၢၼ်ႈၼႆႉ ႁဝ်းတိုၵ်းၵၼ်ၼႆႉၵေႃႈ ၵူၼ်းမိူင်းတႆးႁဝ်းၵေႃႈ လီဢိမ်ႇ လီမိူဝ်ႇ လီၸၢၼ်ႈ ၵၢၼ်သိုၵ်း။ ယွၼ်ႉဝႃႈ ႁဝ်းၵၼ်ယင်းဢမ်ႇၽွမ်ႉၵၼ်လႆႈ။ ဢၼ်ပိူၼ်ႈတႃႇတေမႃးၸွႆႈ ၵူၼ်းၼွၵ်ႈမိူင်းမႃးၸွႆႈႁဝ်းၼႆႉ ပိူၼ်ႈမႃးႁၼ်ႁဵတ်းၼႆ ႁဝ်းတိုၵ်းၵၼ်ၶိုၼ်းၵေႃႈ ၶဝ်ဢမ်ႇၶႂ်ႈမႃးၸွႆႈႁဝ်းၼႆႉ ႁၼ်ႁဵတ်းၼႆ။ တမ်ႈလိူဝ်ၶဝ်ၸွႆႈၵေႃႈ မၼ်းၽူႈသင်ဢႃႈ ၵေႃႈႁဝ်းတမ်ႈလိူဝ်ႁဝ်းတမ်ႈမႅၼ်ႈၵၼ် မၼ်းႁၼ်တၢင်းၶိုၼ်ႈယႂ်ႇ။ ပေႃးႁဝ်းပႃးမိူင်းလႂ်ၵေႃႈယဝ်ႉၶႃႈ ပေႃးဝႃႈၵူၼ်းၶိူဝ်းလဵဝ်ၵၼ် ၽဝ်ႇလဵဝ်ၵၼ် ၸိူဝ်ႉၶိူဝ်းၵၼ်ၶိုၼ်း တိုၵ်းၵၼ်ၶိုၼ်းၼႆ မၼ်းမီးတႄႉတၢင်းတူၵ်းသုမ်းၼႆႉ တၢင်းယုပ်ႈယွမ်းၵူၺ်း ဢမ်ႇမီးတႃႇတေၶိုၼ်ႈယႂ်ႇလႆႈ။ ၸုမ်းၶိူဝ်းၼၼ်ႉၼႃႇ ၽဝ်ႇၼၼ်ႉ ၽဝ်ႇၽၼ်းၼၼ်ႉ ပေႃးၼႂ်းၽဝ်ႇမၼ်းမႅၼ်ႈၵၼ်ၵေႃႈ ၽဝ်ႇပဵၼ်ၽဝ်ႇလဵဝ်ၵၼ် မႅၼ်ႈၵၼ် ႁႂ်ႈၶိုၼ်းပဵၼ်ၶိူဝ်းလဵဝ်ၵၼ် မႅၼ်ႈၶိုၼ်း ႁႂ်ႈၶိုၼ်းၼႆ မၼ်းၵေႃႈ တႃႇတေၽဝ်ႇၼၼ်ႉ တေၶိုၼ်ႈယႂ်ႇလႄႈ ႁႂ်ႈမၼ်းၶိုတ်းတၼ်းပိူၼ်ႈ ႁႂ်ႈမၼ်းၶႅင်ၶိုၼ်ႈမႃး ႁႂ်ႈမၼ်းမီးဢဵၼ်ႁႅင်းယႂ်ႇၶိုၼ်ႈမႃးၼႆ ဢမ်ႇမီးဢႃႈ။ ဢမ်ႇဝႃႈၵၼ်လႄႈ ပီႈၼွင်ႉၵေႃႈယဝ်ႉဢႃႈ ပီႈၼွင်ႉႁိူၼ်းလဵဝ်ၵၼ်ၵေႃႈယဝ်ႉဢႃႈ ႁိူၼ်းလဵဝ်ၵၼ်ၼႆႉ ပေႃးႁဝ်းၽိတ်းၵၼ်ၼႂ်းႁိူၼ်းၼၼ်ႉ မၼ်းၼၼ်ႉ မၼ်းတႃႇတေႁႂ်ႈမၼ်းၶိုၼ်ႈယႂ်ႇ ႁႂ်ႈမၼ်းမၢၵ်ႈမၢၵ်ႈမီးမီးၼႆႉ မၼ်းမီးၶႃႈ ပေႃးၽိတ်းၵၼ်။ ပီႈၼွင်ႉဝႃႈဢီႇ ပီႈဝႃႈ ၼွင်ႉဝႃႈဢီႇ ဝႃႈမဵဝ်း ပီႈၵႂႃႇတၢင်းၼႆႉ မၼ်းၵေႃႈ ဢဝ်ႁိူၼ်းၼႆႉ ၸၢင်ႈလူႉလႅဝ်ပႅတ်ႈ။ မိူင်းႁဝ်းၵေႃႈမိူၼ်ၼၼ် ၵူၼ်းၶိူဝ်းတႆးႁဝ်းၵေႃႈ ၸၢင်ႈမိူၼ်ၼၼ်။ ဝၼ်းမိူဝ်ႈၼႆႉ ၼႂ်းၸပ်းၸုမ်းလုၵ်ႉၶိုၼ်ႈၼႆႉ တႆးႁဝ်းၼႆႉ ၶႂ်ႈဝႃႈၼၢႆပိူၼ်ႈမူတ်းၶႃႈၼႆႉ ဝၼ်းမိူဝ်ႈၼႆႉၼႃႇ။ ဝၼ်းမိူဝ်ႈၼႆႉ ၶႂ်ႈဝႃႈၼၢႆပိူၼ်ႈမူတ်း။ ႁဵတ်းသင်ၼၢႆပိူၼ်ႈမူတ်းၼႆ ၵွပ်ႈႁဝ်းၵၼ်ထမ်ႇၵုမ်ႇလမ်းတိုၵ်းၵၼ်ၼႆႉ မၼ်းၵေႃႈ ဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆ ၵဝ်သေမိူဝ်း မိူဝ်းၼႆႉ ၵဝ်ၵမ်ႉၵၼ်ၼႆႉ မႃးၵၢင်မၢၵ်ႇတိင်ႇတိင်ႇ ၵမ်ႉႁဝ်းဢၼ်ႁဝ်း ဢၼ်တႃႇၸုမ်းၵၼ်ၼႆႉ ၵၢင်မၢၵ်ႇတိင်ႇတိင်ႇ တႃႇၸုမ်းသမ်ႉမႃး ၵႂႃႇလမ်းယိုဝ်းၵၼ်တိင်ႇတိင်ႇၼႆႉ ၵႂႃႇလမ်းယိုဝ်းၵၼ်ၼႆႉ ၵႂႃႇၼႄၵၼ် ၵႂႃႇၼႄၵၼ်ၵၢင်မၢၵ်ႇသႂ်ႇၵၼ်ၼႆႉ ၵေႃႈႁဝ်းၵႂႃႇလမ်းယိုဝ်းၵၼ်တိင်ႇတိင်ႇၼႆႉ မၼ်းၼႆႉႁဵတ်းႁႂ်ႈႁဝ်း ၵူၼ်းမိူင်းၵူၼ်းတႆးႁဝ်းၼႆႉ ဢၼ်ႁၼ်ႁူဝ်ၼႆႉ ၶဝ်တေတူၺ်းသူၸဝ်ႈၸိူင်ႉႁိုဝ် သူၸဝ်ႈဢမ်ႇဝူၼ်ႉၼႆၶႃႈလႃႇ။ သူဝူၼ်ႉတူၺ်းၶႃႈလႄႈ ဢၼ်ၵူၼ်းမိူင်းၶဝ်တူၺ်း ဢၼ်ယႅၵ်ႉတႃ ဢၼ်ယႅၵ်ႉမၢၵ်ႇတႃတူၺ်းႁဝ်းၼႂ်းၸပ်း ၼႂ်းၸုမ်းဢၼ်ပၼ်ႁႅင်းႁဝ်းယူႇၼၼ်ႉ ၶဝ်တေဝူၼ်ႉၸိူင်ႉႁိုဝ်။ ၶဝ်ယၢမ်ႈႁၵ်ႉသူၸဝ်ႈဝၼ်းၼႆႉၵေႃႈ ပေႃးဝႃႈၶဝ်ႁၼ်ဢၼ်လီလီၼႆ ၶဝ်ၵေႃႈတေမီးၸႂ်လီမိူဝ်ႇလီၸၢၼ်ႈမႃး ၵွပ်ႈပိူဝ်ႈမၼ်းပၼ်တၢင်း ႁႂ်ႈမၼ်းၶိုၼ်ႈယႂ်ႇ တႃႇၸိူဝ်ႉၶိူဝ်းတႆးႁဝ်းလႆႈ ပေႃးႁဝ်းၽွမ်ႉၵၼ်လႆႈ ၶဝ်ၵေႃႈယၢမ်ႈႁၵ်ႉၼႄၶဝ်လူး။ မႆႉတုမ်ႇၼႆႉ မႃးႁၵ်းၼႆႉ ႁၵ်းဢမ်ႇလႆႈဢႃႈ၊ မႆႉပွတ်းၼႆႉ ႁၵ်းပဵၼ်ပွတ်း မၼ်းပွတ်းၼႆႉ ၵမ်းၼႆႉ ႁၵ်းလႆႈမူတ်းဢႃႈ။ ၼႂ်းလိၵ်ႈ ၼႂ်းပပ်ႉ ၼႂ်းပိုၼ်းမၼ်းၵေႃႈ တိုၼ်းယၢမ်ႈတႅမ်ႈၼႄလွင်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇဝႃႈ ၶိူဝ်းတႆးႁဝ်းတႄႉ ႁႂ်ႈမၼ်းယႂ်ႇလႄႈ ႁႂ်ႈမၼ်းပေႃး ပဵၼ်ဝႃႈ ပဵၼ်ၶုၼ်လူင်မိူင်းတႆးလႄႈလႄႈ ၶႃႈတူၺ်းပႆႇႁၼ် ဢမ်ႇၸႂ်ႈၶႃႈမႃးသေမၼ်းၼႆႉ။ ၵွပ်ႈပိူဝ်ႈဝႃႈ ၵၢၼ်ၽွမ်ႉႁူမ်ႈႁဝ်းၼႆႉ ပႆႇမီး။ ဝၼ်းမိူဝ်ႈၼႆႉၼႆႉ ႁဝ်းၼႆႉၵေႃႈ တူၵ်းလွၵ်းပိူၼ်ႈၼေႃႈ၊ ႁဝ်းတူၵ်းလွၵ်းပိူၼ်ႈသင်လႃႇၼႆႉ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉၼႆႉ ႁဝ်းၵၼ်ၼႆႉ ဢမ်ႇမႅၼ်ႈၵၼ်ၼႆႉ မၼ်းၵေႃႈ ႁဝ်းၵေႃႈႁွင်ႉဢဝ်ပိူၼ်ႈမႃးႁဵတ်းၶုၼ်ႁဝ်းၼႃႇ။ ႁဝ်းၵေႃႈႁွင်ႉဢဝ်ပိူၼ်ႈမႃးႁဵတ်းၶုၼ်ႁဝ်းၼႃႇ။ သမ်ႉႁဝ်းမႃးႁဵတ်းသင်လႃႇၼႆ ဝၼ်းမိူဝ်ႈၼႆႉ မိူင်းတႆးႁဝ်းၵေႃႈ သမ်ႉဢမ်ႇတိုၵ်းဢဝ်။ ႁဝ်းသမ်ႉဢမ်ႇတိုၵ်းမၢၼ်ႈ၊ ႁဝ်းဢမ်ႇတိုၵ်းမၢၼ်ႈ ဝၼ်းမိူဝ်ႈၼႆႉ။ ၵမ်ႈပႃႈၼမ် ပေႃးမၢၼ်ႈမႃးတိုၵ်းဢဝ် ၵဵတ်ႇၶႄတူဝ် ႁဝ်းဢမ်ႇတိုၵ်းမၢၼ်ႈ၊ ပိူၼ်ႈတိုၵ်း ႁဝ်းဢမ်ႇတိုၵ်း၊ ပိူၼ်ႈဢဝ် ဢမ်ႇဢဝ်။ ႁဝ်းတီႈႁဝ်းဝႃႈ မၢၼ်ႈၼႆႉၵေႃႈ ႁူႉၶႃႈလူး၊ တွမ်လိူင်ၶဝ် တေဢမ်ႇမႅၼ်ႈၵၼ်။ ပေႃးဝႃႈ ဢုပ်ႇဢဝ်လၢႆလၢႆ မၼ်းဢမ်ႇလႆႈလူး။ မိူင်းတႆး သူတေဢုပ်ႇဢဝ်လၢႆလၢႆ သူပႃးယိပ်းၵွင်ႈဢၼ်လႂ်ၵေႃႈ ဢုပ်ႇလႆႈလၢႆပွၵ်ႈလႆႈ။ မၢၼ်ႈတေဢမ်ႇပၼ်လူး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇၸႂ်ႈသေႇၸႂ်ႈၼႄး သင်သူမူၼ်ႉမႄး ၶိူဝ်းၵူၼ်းမိူင်း ႁဵတ်းၵၢၼ်သိုၵ်းႁၵ်ႉ ၸိူဝ်ႉႁၵ်ႉၶိူဝ်းႁၵ်ႉမိူင်း ဢၼ်ဝႃႈၼႆႉ ႁဝ်းလူဝ်ႇႁဵတ်းႁႂ်ႈၶဝ်ႁၼ် ဝႃႈႁဝ်းႁဵတ်းၵၢၼ်တႃႇၵၢၼ်ဝၢၼ်ႈမိူင်းတႄႉ၊ ႁဝ်းလူဝ်ႇႁဵတ်းႁႂ်ႈၵူၼ်းမိူင်းႁၼ် ဝႃႈဢၼ်ႁဝ်းႁဵတ်းယူႇၼႆႉ ႁဝ်းႁဵတ်းတႃႇၵၢၼ်ဝၢၼ်ႈမိူင်း၊ ႁဝ်းတိုၵ်းတေႃးၽႅၼ်ႇလိၼ်ႁဝ်း လႆႈၶိုပ်ႈၵေႃႈၶိုပ်ႈ လႆႈသွၵ်ႇၵေႃႈသွၵ်ႇ။ ဝၼ်းမိူဝ်ႈၼႆႉၼႆႉ ႁဝ်းၵၼ်ၼႆႉၼႃႇ ၵုမ်ႇႁႃတိုၵ်းၵၼ်၊ ပေႃးလႆႈမႃးၵေႃႈ မႃးတၢင်ႇတူင်ႇလႅင်းလူင်းၼႅတ်ႉဢၼ်ၼႆႉၵၼ်ၼႆႉၼႃႇ။ ပေႃးမိူဝ်ႈၼၼ်ႉ ပိူၼ်ႈႁၼ် ပိူၼ်ႈၶႂ်ႈၸွႆႈ ပိူၼ်ႈယူႇတၢင်းၼွၵ်ႈ ၵူၼ်းၼွၵ်ႈမိူင်းၼႂ်းမိူင်း ပိူၼ်ႈၶႂ်ႈၸွႆႈ ပိူၼ်ႈၵေႃႈႁၼ်ၸိူင်ႉၼၼ် ပိူၼ်ႈတႃႇတေ ပိူၼ်ႈတေၸွႆႈ ပိူၼ်ႈၵေႃႈဝူၼ်ႉ ပိူၼ်ႈဝူၼ်ႉၵွင်ႈပႅတ်ႈတၢင်း တေၸွႆႈလီဝႃႈ ဢမ်ႇၸွႆႈလီဢၼ်ၼႆႉ။ ၶဝ်ဢမ်ႇတိုၵ်းၵၼ်လႄႈ ၼႂ်းဝၼ်းမိူဝ်ႈၼႆႉ ၶဝ်ဢမ်ႇတိုၵ်းလႆႈၵၼ်လႄႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ႁဝ်းတိုၵ်းဢဝ်မိူင်းတႆး၊ ႁဝ်းလူဝ်ႇၵႅတ်ႇၶႄပဵၼ်ၵူၼ်းမိူင်းတႆး ၵႅတ်ႇၶႄၽႅၼ်ႇလိၼ်ႁဝ်း ၽႅၼ်ႇလိၼ်ၵူၼ်းမိူင်းႁဝ်း။ ဝၼ်းမိူဝ်ႈၼႆႉ တပ်ႉသိုၵ်းတႆး ဢမ်ႇၸႂ်ႈႁူမ်ႇလူမ်ႈပၼ်ၵူၼ်းမိူင်း၊ ပိူၼ်ႈႁႅမ်တၢႆၸိူဝ်ႉၶိူဝ်းတႆးဢေႃႈ တၢႆဢေႃႈ တၢႆလၢႆ မိူၼ်ယၢင်ႇၼၼ်ႉၼႃႇ ဢမ်ႇမီးၸုမ်းလႂ် ဢဝ်မႃးဢဝ်ပုၼ်ႈၽွၼ်းပၼ်လႆႈဢေႃႈ။ ႁဵတ်းမႃး ႁဝ်းပႆႇၵၼ်ထႅင်ႈၵေႃႈ ႁွင်ႉၵၼ်မႃး မႃးဢဝ်တၢႆၸိူဝ်ႉၶိူဝ်းဝႆႉၵေႃႈမီးလူး။ ဢၼ်ၼႆႉၼႃႇ ပဵၼ်တၢင်းယုပ်ႈယွမ်းလူင် တပ်ႉသိုၵ်းတႆးႁဝ်း။ ၵွပ်ႈပိူဝ်ႈၼၼ်လႄႈ ပေႃးဝူၼ်ႉလႆႈ မူၼ်ႉမႄးလႆႈၸိူဝ်းၼႆႉ ၵူၼ်းႁၵ်ႉၸိူဝ်ႉႁၵ်ႉၶိူဝ်း ၵူၼ်းတီႈပၼ်ႁႅင်းၵေႃႈ တေမီးတင်းၼမ်။ ၵွႆးဝၼ်းမိူဝ်ႈၼႆႉ ပေႃးႁဝ်းဢမ်ႇၼႄၼမ်ႉၼႄတူဝ် ၼႄဝႃႈႁဝ်းႁဵတ်းသင်ယူႇ တႄႉတပ်ႉသိုၵ်းႁဝ်း ၵုမ်ႇၽိတ်းၵုမ်ႇမေႃးၵၼ်တီႈ ၵူၼ်းမိူင်းတႆးၵေႃႈ ဢၼ်တေၶႂ်ႈႁဵတ်းၵၢၼ်ၸိူဝ်ႉၶိူဝ်းၼႆႉ တေမီးဢေႇလူင်း ဢေႇလူင်းၵူႈဝၼ်းၶႃႈ။ ဢၼ်ပၢႆႈၵေႃႈ တေမီးၵူႈဝၼ်း။ ၵွပ်ႈပိူဝ်ႈၼၼ် သူၸဝ်ႈပဵၼ်ၵူၼ်းလူင် ထတ်းသၢင်တူၺ်းၼေႃႈ ဝႃႈသူႁဵတ်းသင်ဝၼ်းမိူဝ်ႈၼႆႉ၊ သူၼႄၼမ်ႉၼႄတူဝ်ယၢင်ႇဝၼ်းမိူဝ်ႈၼႆႉ။ ဢမ်ႇႁၼ်ၼႄၼမ်ႉၼႄတူဝ် ဢမ်ႇႁၼ်ၶိုၼ်ႈယႂ်ႇသင်။ မိူဝ်ႈၼႆႉ ႁဝ်းထွႆလူင်း ထွႆလူင်းၼႆႉ ပေႃးတေလုၵ်ႉ လုၵ်ႉလဝ်ႈ ပေႃးတေၶႂ်ႈထွႆလူင်းၼႂ်းလုမ် ၼႂ်းၶုတ်းလုၵ်ႉ ၶုတ်းလုၵ်ႉ ပေႃးတေလုၵ်ႉ ပေႃးတေထူမ်ႁူဝ်ၵဝ်ႇၼႃႇ တူဝ်ႁူဝ်တူဝ်ၵဝ်ႇၶိုၼ်းၼႃႇ ဝၼ်းမိူဝ်ႈၼႆႉ။ ႁဝ်းၵေႃႈ တိုၵ်ႉမႃးႁႃယဵပ်ႇတိၼ် မႃးႁႃသေႇႁႃၼႄး ႁႃဝၢင်းၵၼ်ၼႆႉ ႁႃတိုၵ်းႁႃၽၼ်းၵၼ် ဝူၼ်ႉလႆႈၶႃႈလႃႇ ပိူၼ်ႈၵႂႃႇၶႃႈလႄႈ ပိူၼ်ႈၵႂႃႇတင်းလၢႆဢေႃႈ။ ဝၼ်းမိူဝ်ႈၼႆႉ ႁဝ်းလီႁူမ်ႈၵၼ်ၼေႃႈ ပေႃးဢမ်ႇႁူမ်ႈၵၼ်ၵေႃႈ ပေႃးတေလႆႈၸိုဝ်ႈ ၵူၼ်းၵိုတ်းၸိုဝ်ႈဝႆႉၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ဝူၼ်ႉလႄႈ ၶုၼ်လူင်တႆး မႂ်ႇသုင်ၶႃႈ။